สวัสดีครับ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်းၼႆႉၵေႃႈ တေမႃးယွၼ်းဢပ်ႉတဵတ်ႉပၼ်ၼေႃႈ လွင်ႈမၢၵ်ႇထူႇလဵၼ်ႇ ဢၼ်လႆႈၽုၵ်ႇဝႆႉမိူဝ်ႈ 2 လိူၼ်ပူၼ်ႉမႃးၼၼ်ႉၼေႃႈ။ မၼ်းတေပဵၼ်ႁိုဝ်ၼႆၵေႃႈ ၵႂႃႇၸွမ်းတူၺ်းၵၼ်ၶႃႈ။ သူၼ်ၶႃႈႁဝ်းၼႆႉၵေႃႈ မၼ်းၽုၵ်ႇၸွမ်းတၢပ်ႈလွႆၼေႃႈ မၼ်းၶႂ်ႈၸၼ်ဢိတ်း မၼ်းပဵၼ်ပႃႇၵူၺ်ႈဝႆႉၼႃႇ။ ၶႃႈသႂ်ႇၵေႃႈမီးၼေႃႈ ၵေႃႈဢမ်ႇပေႃးမႆႈၸႂ်ၵႃႈႁိုဝ်ၼေႃႈ။ ဢၼ်ၼႆႉပဵၼ်တူၼ်ႈမိူဝ်ႈပူၼ်ႉၵႂႃႇၼၼ်ႉ မၼ်းၵေႃႈၶႂ်ႈယႂ်ႇဢွၵ်ႇၵႂႃႇၼႃႇ တေၽၢင်ပုၺ်ႁႅင်းဝႆႉယဝ်ႉ မိူဝ်ႈၶႂ်ႈမီးပၼ်ႁႃဢိတ်း ပၢႆဝႃႈၼႃႇ ၶႅမ်ႉဢိတ်း လဵၼ်ႈၼႃႇၵေႃႈဢမ်ႇလီၼႃႇ ပုၺ်မၼ်းၼႆႉၼႃႇ။ ၵႂႃႇထႃႈ ၵႂႃႇၶႃႈ ၵႂႃႇတူၺ်းတူၼ်ႈတီႈႁဝ်းၽုၵ်ႇမႂ်ႇၼၼ်ႉ။ ပဵၼ်ၼႆဝႆႉၶႃႈ။ ဢၼ်ၼႆႉပဵၼ်တူၼ်ႈ ၶႃႈတၢင်ႇဝႆႉၸိုဝ်ႈၶူတ်ႉမၼ်းဝႃႈ B1 ၼေႃႈ။ ၽုၵ်ႇဝႆႉမိူဝ်ႈဝၼ်းထီႉ 7 လိူၼ်မိထုၼႃးၼေႃႈ လိူၼ်ၸုၼ်ႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ပူၼ်ႉမႃးတႃႇၶၢဝ်း 2 လိူၼ်ပၢႆယဝ်ႉ။ တေႁၼ်ဝႃႈ ယွတ်ႈမၼ်းၼႆႉ ပူင်ႇဢႃႉၼႃႇ ပူင်ႇဢႃႉ ဢုင်ႇၵႂႃႇၼႆၼႆႉ ပွင်ႇဝႃႈမၼ်းၸပ်းဢႃႉ ၼႆႉၶႃႈၼႃႇ။ ၸွမ်းပၢႆယွတ်ႈလီၼႆႉ တေမီးဢႃႉ ၼႆႉ ပွင်ႇဝႃႈၸပ်းဢႃႉ။ ဢၼ်ၼႆႉ တႅၵ်ႇယွတ်ႈဢႃႉ ၼႆႉၶႃႈၼႃႇ။ ပၢႆမၼ်းၼႆႉ ၸပ်းဢႃႉ။ ၵူၺ်းၼႃႇ တေလႆႈမီးလွင်ႈသတိယူႇဢိတ်းဢိတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းႁႅင်းၼႆ မၼ်းလမ်ႇလွင်ႈဝႆႉႁႅင်းၵဝ်ႇၼႆႉ။ ပေႃးႁဝ်းၽုၵ်ႇမႂ်ႇၼႆၼႃႇ ၵေႃႈမၼ်းပူင်ႇဢဝ်ၼႆႉ တေလႆႈသတိၼႃႇ မႅင်းၼႆႉ ၵႆႉမႃးၵိၼ်ပႅတ်ႈယွတ်ႈၼၼ်ႉၼႆႉ။ ဢမ်ႇၼၼ်ၵေႃႈ တေပဵၼ်ၽေးႁိုဝ်ၸိူင်ႉၼႆၼႆႉ။ ဢၼ်ၼႆႉၺႃး မႅင်းမႃးၶႅၵ်ႇဢႃႉၼႆႉ ၼႆႉၼႃႇ မၼ်းတေလႆႈသတိဢိတ်းၼႆႉ ၼႆႉၶႃႈၼႃႇ။ မႅင်းမႃးၶူပ်း ၵွင်ၵေႃႈ မၼ်းဢမ်ႇဢွတ်ႇတေႃႇဢိတ်းတေႃႇ မၼ်းပီႈဢေႃႈ ဢမ်ႇမိုဝ်းတဵၵ်းၵမ်ႇလႄႈ ထၢႆႇၵေႃႈလိူဝ်ၼႃႇ ဢဝ်ပဵၼ်ဝႃႈ ၵမ်း ၼႆႉ ၾူဝ်းၵတ်ႉတိၵ်းၵၼ်ၼႆႉ ပႆႇလႆႈထႅင်ႈ ဢဝ်တႃႇၼိူဝ်ဝႂ်ၼႆႉဝႃႈ ၼၼ်ႉ ႁဝ်းတေႁၼ်ဝႃႈ မႅင်းၼႆႉ လႆႈမႃးၶူပ်းၼေႃႈ မႃးငၢၼ်းပႅတ်ႈယွတ်ႈမၼ်းၼႆႉၼႃႇ ၼႃႇ လႆႈဝႆႉသတိၸိူင်ႉၼႆဢႃႉ ဢမ်ႇၼၼ်ၵေႃႈ တေပဵၼ်မႅင်းၽေးၸိူင်ႉၼႆ ၵႆႉမႃးႁုပ်ႇမႃးၶႆႇဝႆႉၼေႃႈ တေလႆႈၽူၼ်ႈယႃႈယႃၼေႃႈ တေလႆႈၽူၼ်ႈယႃႈယႃ ၵႄႈႁႄႉၵင်ႈဝႆႉ ပဵၼ်ၸိူင်ႉ ၽေးႁိုဝ် ၸိူင်ႉၼႆၵႂႃႇ။ ၼႆႉၶႃႈၽုၵ်ႇဝႆႉတီႈငဝ်ႈၵူၺ်ႈၼေႃႈ။ ၼင်ႇႁိုဝ်တေႁႂ်ႈၵူၺ်ႈၼႆႉ ႁႂ်ႈၵူၺ်ႈၼႆႉ ႁႄႉပၼ်လႅတ်ႇမၼ်းၼႃႇ ၵွပ်ႈပိူဝ်ႈဝႃႈ မၼ်းမၼ်ႈမႂ်ႇ မွၵ်ႈပီသွင်ပီၼႆႉ မၼ်းတေ ပေႃးၵျိူၵ်ႈလႅတ်ႇၵႃႈႁိုဝ်ၼေႃႈ ၸႂ်ၵျိူၵ်ႈယူႇတႂ်ႈႁူမ်ႈမႆႉႁူမ်ႈတွၵ်ႇဝႃႈၼႆၵႂႃႇ။ သင်ဝႃႈ ၽႂ်လႂ်တေမီးယိူင်းဢၢၼ်း တေၶႂ်ႈၽုၵ်ႇဝႃႈၼႆ ပေႃးဝႃႈၼႆၸိုင်ၼႆ တေလႆႈထုၵ်ႇလၢင်ႈ ၽုၵ်ႇမႆႉလူင် ဢမ်ႇၸႂ်ႈမႆႉလူင်ၼေႃႈ ၵူၺ်ႈၸိူဝ်းၼႆႉ ဝႆးသုတ်း ႁဵတ်းပဵၼ်ႁူမ်ႈပဵၼ်ငဝ်းမၼ်းဝႆႉၼေႃႈ။ ၽုၵ်ႇယဝ်ႉၽုၵ်ႇယႃၵေႃႈ ၶိုၼ်းဢဝ်တုမ်ၵူၺ်ႈႁိုဝ် ယူႇယႃၸိူဝ်းၼႆႉႁိုဝ်ၼႆ ပေႃးႁေႃႇပၼ်ငဝ်းမၼ်းၼႃႇ။ ဢၼ်ၼႆႉၶႃႈ ၽုၵ်ႇလၢႆးၽုၵ်ႇမၼ်းၼႆႉၵေႃႈ ဢမ်ႇလႆႈဢဝ်လိၼ်ၵႃႈလႂ်မႃးၶႃႈၼႃႇ။ ၶူတ်းဢဝ်ၸွမ်းၶၢင်ႈမၼ်းၼႆႉ ႁႂ်ႈပဵၼ်ၸိူင်ႉလွၼ်ႇပူၵ်ႇလဵၵ်ႉလဵၵ်ႉယဝ်ႉ ၼင်ႇႁိုဝ်တေၵုၼ်းၵုၼ်းဝႆႉၼႃႇ။ ၵွပ်ႈပိူဝ်ႈဝႃႈ ပေႃးႁဝ်းဢမ်ႇဢဝ် ႁဵတ်းႁၢင်ႈၵုၼ်းၵုၼ်းဝႆႉၼႆ ၼမ်ႉမၼ်းၸင်ႇဢွင်ႉၼေႃႈ ဢွင်ႉငဝ်ႈမၼ်းၼႆႉၵေႃႈ ႁၢၵ်ႈဢမ်ႇလႄႇ ပေႃးႁၢၵ်ႈဢမ်ႇလႄႇယဝ်ႉ ၵမ်းမၼ်းၼႃႇ ၵႆႉလိူင် ပေႃးလိူင်ဢႃႈ မၢင်ၵေႃႉၵေႃႈ ပီၵေႃႈဢမ်ႇတူဝ်ၼေႃႈ တၢႆၵေႃႈဢမ်ႇတၢႆ တူဝ်ၵေႃႈဢမ်ႇတူဝ်ၼၼ်ႉၼႃႇ ၼႆၶႃႈၼႃႇ။ လႆႈသတိၼႆႉၼႆႉ လႆႈပၼ်ငဝ်ႈမၼ်းၼႆႉ ၽုင်းၽုင်းဢိတ်းဝႃႈၼႆၵႂႃႇ ယႃႇပေဝၼ်းၼမ်ႉဢွင်ႉဝႃႈၼႆၵႂႃႇ။ ဢၼ်ၼႆႉၼႆႉ ပွင်ႇဝႃႈဢွၵ်ႇဢဝ်ၼေႃႈ ယွတ်ႈမၼ်း ၵမ်းၼႆႉႁဝ်းၵႂႃႇတူၺ်း ထႅင်ႈတူဝ်ၼိုင်ႈၼေႃႈ။ ဢၼ်ၼႆႉပဵၼ် B2 ၼေႃႈ တၢင်ႇၸိုဝ်ႈမၼ်း ပုၵ်ႇၸပ်းၸပ်းၵၼ်ၼႃႇ ၸပ်းၵၼ်ၵေႃႈ ႁၢင်ႇမွၵ်ႈ 4-5 မဵတ်ႉၵေႃႈ ဢမ်ႇၸႂ်ႈၸပ်းတီႈတႄႉဝႃႈဝႃႈၼေႃႈ။ ဢၼ်ၼႆႉၼႆႉ ၽုၵ်ႇထတ်းမႃး ဢၼ်တူၼ်ႈၼၼ်ႉ ၽုၵ်ႇဝၼ်းထီႉ 7 လိူၼ်ၸုၼ်ႇၼေႃႈ လိူၼ်မိထုၼႃႇၼေႃႈ။ ဢၼ်ၼႆႉ ၽုၵ်ႇဝၼ်းထီႉ 11 ၼေႃႈ။ ၵူၺ်းၼႃႇ တူဝ်ၼႆႉတႄႉ ႁမ်ႉၶႂ်ႈပိူင်ႈဝႆႉၼႆႉ မၼ်းတူင်ႉၼိုင်သင်ၼႆႉ တၢႆၵေႃႈမၼ်းတၢႆ ယွတ်ႈၵေႃႈဢမ်ႇတႅၵ်ႇၸိူင်ႉပိူၼ်ႈ။ ဢၼ်ၼႆႉတႄႉ တေတူဝ်ႁိုဝ်ဢမ်ႇတူဝ်ႁိုဝ်ဢမ်ႇႁူႉၼေႃႈ။ ပေႃးဝႃႈ ပေႃးႁဝ်းၼပ်ႉဝႃႈ ဝၼ်းထီႉ 11 လိူၼ်ၸုၼ်ႇၼႆႉၵေႃႈ မိူဝ်ႈလဵဝ်ၼႆႉ မိူဝ်ႈၼႆႉဝၼ်းထီႉ 27 ယဝ်ႉၼေႃႈ။ ဝၼ်းထီႉ 11 လိူၼ်ၸုၼ်ႇ လိူၼ်မိထုၼႃႇၼေႃႈ။ 11 ၵရၵတႃႇ လႆႈ 1 လိူၼ်၊ 11 သိင်ႁႃ လႆႈ 2 လိူၼ်၊ 2 လိူၼ်ၼႆႉ မိူဝ်ႈၼႆႉဝၼ်းထီႉ 27 ပေႃးမႃးထိုင်ဝၼ်းထီႉ 11 သိင်ႁႃ မၼ်းၼႆႉမႅၼ်ႈယူႇ 2 လိူၼ်ပၢႆ 11 လူပ်ႉ 17 လိူဝ်ၵႃႈႁိုဝ် 10 ဝၼ်း။ ဢူဝ်ႈ 2 လိူၼ်ပၢႆ 10 ဝၼ်းၼႃႇ ဢမ်ႇတူင်ႉၼိုင်ၼေႃႈ။ ပႃးၼၼ်ႉၵေႃႈ ၶႂ်ႈၶဵဝ်ၵႃႈႁိုဝ်ၵူၺ်းၼႃႇ ၶႂ်ႈယုပ်ႈယၢပ်ႈမႃးဢိတ်းၼႆႉ။ ပႃးပေႃးမႅင်းဢဝ်မႃးၶူပ်းပႅတ်ႈ ဢီႈသင်မၼ်းဢမ်ႇႁူႉၼႃႇ ၵိင်ႇမၼ်းၼႆႉ ႁႅင်ႈပႅတ်ႈယဝ်ႉ ပွတ်းၼၼ်ႉၼႃႇ။ တေဢွင်ႇဢိုမ်ႇ ဢွင်ႇဢိုမ်ႇ ႁူႉၼႆႉ တေလႆႈဝႆႉထႅင်ႈဢိတ်းၼႃႇ။ ၵေႃႈၽုၵ်ႇလၢႆးလဵဝ်ၵၼ်ၼႆႉၵေႃႈဝႃႈ ယင်းဢမ်ႇတူဝ်ၼႃႇ။ ၵူၺ်းၼႃႇ ဢမ်ႇပႆႇဢဝ်ဢွင်ႇၵွၼ်ႇၼႃႇ။ ပေႃး 3 လိူၼ်ယဝ်ႉ 4 လိူၼ်ယဝ်ႉ ဢမ်ႇတူဝ် ဢမ်ႇတူင်ႉၼိုင်ႁင်း ပေႃးၼႆလႄႈ တေလႆႈၶုတ်းဢွၵ်ႇဢႃႈ တေလႆႈယႃႉတူၺ်းဢႃႈ။ ဢေႃႈၶႃႈ ၵမ်းၼႆႉႁဝ်းၵႂႃႇတူၺ်းထႅင်ႈတူၼ်ႈ B ဢမ်ႇၸႂ်ႈတူၼ်ႈ B ၵမ်းၼႆႉတေပဵၼ်တူၼ်ႈ C ဢႃႈၼေႃႈ။ တူၼ်ႈ C C1 C2 ဢၼ်ၼႆႉၼႆႉ ၽုၵ်ႇမႃးဝၼ်းထီႉ 16 16 16 ၸုၼ်ႇ ႁိုဝ် 16 ဢေႃးၵၢတ်ႉ ဢမ်ႇၸႂ်ႈ 16 ၵရၵတႃႇၼေႃႈ ၸူႇလၢႆႇၼၼ်ႉၵႂႃႇ။ ၵမ်းႁဝ်းၵႂႃႇတူၺ်းၸွမ်းၸွမ်းၵၼ်ၶႃႈ။ ဢၼ်ၼၼ်ႉၵေႃႈ ပုင်ႇလဵဝ်ၵၼ်ၵေႃႈ ၵူၺ်းၵႃႈ ၸိူဝ်ႉၽၼ်းမၼ်းၼႆႉ မၼ်းၶႂ်ႈၶႂ်ႈ တူၼ်ႈလဵၵ်ႉဢိတ်းၼႃႇ။ တူၼ်ႈဢၼ်တီႈမိူဝ်ႈၵႆႈ တီႈၶႃႈႁဝ်းလၢတ်ႈမႃး B1 B2 ၼၼ်ႉ မၼ်းပဵၼ်တူၼ်ႈ ၼႃႇ 180 ဢႃႈ။ ဢၼ်ၼႆႉပဵၼ်တူၼ်ႈ 80 ၵူၺ်းၶႃႈၼႃႇ။ ဢၼ်ၼႆႉၼႆႉ ၶႂ်ႈပိူင်ႈလိူဝ်ဢၼ်မိူဝ်ႈၵႆႈဢိတ်းၼိုင်ႈ။ ဢၼ်မိူဝ်ႈၵႆႈၼၼ်ႉ ဢဝ်လိၼ်လၢႆလၢႆမႃးႁဵတ်းလွၼ်ပူၵ်ႇၼႃႇ။ ၵူၺ်းၵႃႈ ဢၼ်ၼႆႉတႄႉ ဢဝ်ၵႅပ်ႇမႃးၼွၵ်ႈလေႃးၼေႃႈ။ ဢႃႈ တေႁၼ်ဝႃႈ မၼ်းတေၵုၼ်းၵုၼ်းၼိၼ်ႉၼႃႇ ၼႆႉ ၵုၼ်းၵုၼ်းၼိၼ်ႉ။ တူၼ်ႈၼႆႉၵေႃႈ မိူဝ်ႈၽုၵ်ႇမႃးမႂ်ႇၵေႃႈ ပေႃးၶႂ်ႈ ထၢင်ႇဝႃႈ မၼ်းတေလွတ်ႈၼႃႇ ၵွပ်ႈပိူဝ်ႈဝႃႈ ယႃႉထူင်ဢွၵ်ႇမႃးၼႆႉ ႁၢၵ်ႈၼဝ်ႈ ၶႃႈဝႃႈ တေဢွင်ႇႁိုဝ် ဢမ်ႇဢွင်ႇႁိုဝ် တူဝ်ယူႇ ဝႃႈၼႆ။ ယဝ်ႉၵေႃႈ ပေႃးၼၼ်ၼႆၵေႃႈ ၸင်ႇဢဝ် ၵူၼ်ႈထူင်ဢွၵ်ႇၵေႃႈ တႅပ်းပႅတ်ႈႁၢၵ်ႈၶူတ်ႉႁၢၵ်ႈငေႃးၼၼ်ႉၼႃႇ။ ယဝ်ႉၵေႃႈ ႁၢၵ်ႈလမ်လမ် ႁၢၵ်ႈယွႆႈ ႁၢၵ်ႈၽႄ ၼႆၼၼ်ႉၵေႃႈ ဢဝ် တႅပ်းပႅတ်ႈသဵင်ႈဢႃႈ တႅပ်းပႅတ်ႈသဵင်ႈဢႃႈ ယႃႉႁေ ၵေႃႈမၼ်းဢဝ်ယိပ်း ၽႄၶႅမ်ႉၶႅမ်ႉဢႃႈ ယၢင်ႇၵွႆႈၵူမ်ႈၼႆႉ ဢၼ်ၼႆႉႁဵတ်းလီလႃႈ ႁဵတ်းၽဵၼ်ႈၼႃႇ ၵေႃႈယွၼ်ႉၵူဝ်တၢႆၼႃႇ။ ၼႆႉၶႃႈၼႃႇ။ ယဝ်ႉၵေႃႈ သမ်ႉဝႃႈ လိုၼ်းပိူၼ်ႈၼႆႉၵေႃႈၼႆႉ ယွတ်ႈမၼ်းသမ်ႉဢွၵ်ႇဢဝ်ၵေႃႈမႆႈ တေပဵၼ်ယွၼ်ႉဢသၢၵ်ႈၼုမ်ႇႁိုဝ်ၵေႃႈ ဢမ်ႇႁူႉၼႆၵေႃႈမႆႈ သမ်ႉၵႂႃႇတႅၵ်ႇယွတ်ႈဢဝ်ၵေႃႈမႆႈၼႃႇ။ မီးၶေႃႈလွင်ႈသတိယူႇဢိတ်းၼိုင်ႈၼႃႇ မၼ်းၸႂ်ႈၶေႃႈသတိ ၶေႃႈပၼ်တၢင်းႁၼ်ထိုင်ၼေႃႈ။ ပေႃးဝႃႈ ပေႃးႁဝ်းၽုၵ်ႇမႂ်ႇ ပေႃးဝႃႈၼႆ ၼိူဝ်ၼႆႉ ပေႃးဝႃႈဢမ်ႇႁႄႉသင်လႃးလႃးၼႆၼႆႉ ပေႃးၶႂ်ႈသင်ႇထုၵ်ႇၶႃႈ ၶႃႈယၢမ်ႈၸၢမ်းဢဝ် သလႅမ်ၼႆႉၼႃႇ ဢွၵ်ႇၵမ်းဢေႃႈ။ ႁမ်ႉၶႂ်ႈယုပ်ႈယပ်ႉၵႂႃႇဝႃႈ ၶႂ်ႈလိူင်ၵႂႃႇဝႃႈ ယွတ်ႈဢၼ်တီႈတႅၵ်ႇမႃးမႂ်ႇမႂ်ႇၼၼ်ႉ ယၢမ်ႈၶႂ်ႈႁဵဝ်ႇဢႃႈ။ ၶဝ်ဝႃႈ ဢေႈ သမ်ႉဝႃႈ မီးႁူမ်ႈမီးငဝ်း မီးပၢၵ်ႇဝူၺ်ႈႁေၵေႃႈ ပေႃးပဵၼ်ၽၢႆႇတၢင်းဢွၵ်ႇၼႆႉ ၽၢႆႇတၢင်းၼႂ်းတႄႉ ဢမ်ႇပဵၼ်သင်ၼႃႇ လႅတ်ႇဢမ်ႇပေႃးၽတ်ႉ။ ယဝ်ႉၵေႃႈ မႂ်းမႃးၽၢႆႇတၢင်းတူၵ်းၼႆႉ မၼ်းၶႂ်ႈပၢင်ႇၼၼ်ႉၼႃႇ။ ၵေႃႈမႂ်းလႅတ်ႇလႆႈမႃးတၢင်းၼႆႉလီလီယဝ်ႉၼႃႇ။ မႃးတၢင်းၼႆႉ မၼ်းဢမ်ႇႁႄႉဢဝ် ပေႉႁႂ်ႈတီႈငဝ်းၼႆႉလီယဝ်ႉ ၶွင်တူၼ်ႈၵေႃႈ ၶႂ်ႈႁႅင်ႈဢဝ်ၵႃႈမၼ်း။ မၼ်းၸႂ်ႈလၢႆးဢၼ်ၼႆႉ ၵေႃႈလႆႈဢဝ်ၼႆႉမႃးပူၵ်းပၼ်ၶိုၼ်းၼႆ။ ပူၵ်းပၼ်ၶိုၼ်းၼေႃႈ ၸင်ႇၵွႆႈပဵၼ်ႁူပဵၼ်တႃမႃးၶိုၼ်းၼႆၼႆႉ သတိလီလီၶႃႈၼႃႇ။ ပဵၵ်ႉသမ်ႉဝႃႈ ၽုၵ်ႇၶၢဝ်းၽိုၵ်း ႁိုဝ်ၶၢဝ်းၽူၼ်ၵေႃႈယဝ်ႉၼႃႇ မၼ်းယူႇလႆႈတူၺ်းယူႇလီလီၼႃႇ ဝႃႈယႃႇပေပွႆႇမၼ်းႁႅင်ႈလႃးလႃး ငဝ်းမၼ်းၵေႃႈမိူၼ်ၵၼ်ၼႃႇ။ တေလႆႈဢဝ်ယူႇယႃႈ ဢဝ်သင်မႃးပူၵ်းဝႆႉၼႂ်းၽုၵ်ႇၶၢဝ်းၽူၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶၢဝ်းၼႆႉၵေႃႈ မၼ်းပေႃးမီးၶၢဝ်းယၢမ်း တေမႃးတူၺ်းမၼ်းၼေႃႈ။ 1 ဝူင်ႈ 1 ဢႃးတိတ်ႉၼႆႉၵေႃႈ မႃးႁဵတ်းပွၵ်ႈၼိုင်ႈ။ ႁဝ်းဢမ်ႇမီးၶၢဝ်းယၢမ်းမွၵ်ႈၼၼ်ႉၼေႃႈ။ ပေႃးမီးယူႇၼႂ်းသူၼ်ၵူႈဝၼ်းတႄႉ ၽႃႉပူတ်း ႁဝ်းၵေႃႈပူတ်းဢွၵ်ႇလႆႈ။ ယဝ်ႉ ပေႃးႁဝ်းၶုတ်းဝူၼ်ႉဝၼ်းၼၼ်ႉ ပေႃးႁဝ်းၵႂႃႇႁဵတ်းၵၢၼ်ၼေႃႈ 5 ဝၼ်း 7 ဝၼ်းၼႃႇ မၼ်းပဵၼ်ၼင်ႇဝႃႈၼေႃႈ မၢင်ဝၼ်းၼႆႉ လႅတ်ႇမႆႈတႅင်ႈတႅင်ႈဢေႈ။ မႆႉမႅၼ်ႈၼႆႉ မၼ်းမိူၼ်မႃ မၼ်းၵျိူၵ်ႈ တႂ်ႈႁူမ်ႈတႂ်ႈငဝ်းဢွၼ်တၢင်းၼေႃႈ။ ယဝ်ႉ ပေႃးယႂ်ႇမႃးတႄႉတႄႉယဝ်ႉၼႆႉ ထုၵ်ႇလၢင်းႁႂ်ႈႁိုဝ်ၼႆ ၵွႆးဝႃႈၵၼ်ၼေႃႈ။ တေလႆႈဢဝ်ဢွၵ်ႇသေၼႃႇ ၼႆႉ ၵူၺ်း ၵူၺ်းၼႃႇ ၵူၺ်းၼႆႉ မၼ်းပဵၼ်သင် ၼႆၶႃႈၼႃႇ။ ၶႃႈၵေႃႈ ၽုၵ်ႇမႃးလၢႆတူဝ်ၼေႃႈ ၵေႃႈ ၼႃႇႁၢင်ႈတီႈၶႃႈတွင်းမႃးၼႆႉ တူၼ်ႈဢွၼ်တၢင်း ၽုၵ်ႇယဝ်ႉ ပေႃးၶႂ်ႈၼီပီငႃးယဝ်ႉ တူင်ႉၼိုင်ႁင် လိူင်ႇၸိုၼ်းငိုၼ်းၼၼ်ႉၼေႃႈ။ ယင်းလႄႈ ယိင်ႈယင်းယွတ်ႈၼေႃႇၼႆႉၼႆႉ ပဵၼ်ၼႆဝႃႈ ႁဝ်းၼႆႉ ၶုတ်းလုၵ်းၼႆႉ လိုၵ်ႉပႅတ်ႈၼေႃႈ ၸူမ်ၽင်ၸူမ်ပႅတ်ႈၼႃႇ။ ယဝ်ႉၵေႃႈ တီႈလိၼ်ၶႃႈၼႆႉ မၼ်းၶႂ်ႈပဵၼ်ၸိူင်ႉလိၼ်လွႆလိၼ်လမ်ၼႆႉၼႃႇ၊ မၼ်းပဵၼ်လိၼ်လမ်ယူဝ်းယူဝ်းၼၼ်ႉၼႃႇ။ လိၼ်လွႆယူဝ်းယူဝ်းၼႃႇ ႁဵတ်းႁႂ်ႈၶဝ်ႈ။ ၵမ်းၼႆႉ မၼ်းယၢမ်းၼမ်ႉတႄႉတႄႉၼႆႉ ယင်းၶႂ်ႈပဵၼ်ၸိူင်ႉလိၼ်ၼဵဝ်ၼႆႉ ၼႆႉ ပဵၼ်ၼႆၼႆႉ ၼမ်ႉမၼ်းဢူမ်ၼႃႇ။ ယဝ်ႉ ၸိူင်ႉၼႆ ၸင်ႇမႃးဝူၼ်ႉဝႃႈ ဢေႃႈ မိူင်းဝၼ်းၼႆႉတႄႉ လိၼ်မၼ်းၼႆႉ ၼမ်ႉမၼ်းလူဝ်ႇလႆႈထၢႆႇလီလီလူး မၼ်းၸင်ႇလႆႈဢွင်ႇၼႆ ၸင်ႇၵွႆႈဢဝ်ၵႅပ်ႇမၼ်းမႃးသႂ်ႇၼႃႇ ၼႆႉၶႃႈၼႃႇ။ ၶႂ်ႈမိူၼ်ၸိူင်ႉ ႁဵတ်းမိူၼ်လုင်းလိၼ်ပေႃးလႆႈၼႆႉ ၶႃႈ။ ၵမ်းၼႆႉ ႁဝ်းၵႂႃႇတူၺ်းထႅင်ႈတူၼ်ႈၼေႃႈ။ ဢၼ်ၼႆႉပဵၼ်တူၼ်ႈသီသွင်ၼေႃႈ။ ဢၼ်ၼႆႉၵေႃႈ ၽုၵ်ႇဝၼ်းလဵဝ်ၵၼ်ၼႃႇၼေႃႈ၊ ၽုၵ်ႇဝၼ်းလဵဝ်ၵၼ်ၼႃႇ။ ၶႃႈယွၼ်းလၢင်ႉမိုဝ်းၵမ်း မိုဝ်းၵူဝ် ၼမ်ႉႁဝ်းတေလႆႈမီးဝႆႉၼႃႇ။ လႆႈဝူၼ်ႉဝႃႈ တေၽုၵ်ႇမၢၵ်ႇထူႇလဵၼ်းၼႃႇ ပေႃးဢမ်ႇမီးၼမ်ႉၼႆ ယႃႇပေၶိုင်ၵၢၼ်ၼႄႇ။ ဢမ်ႇမီးၼမ်ႉပပႃးဝႆႉၼႃႇ ၼမ်ႉလွတ်ႇၼႆႉၼႃႇ။ လူဝ်ႇလႆႈမီးၼမ်ႉဝႆႉၼၼ်ႉၼႃႇ။ ပေႃးဢမ်ႇမီးၼမ်ႉတႄႉ ယႃႇပေႁဵတ်း သုမ်းငိုၼ်းလၢႆ။ ႁႃႉ မႃးတူၺ်းတူၼ်ႈဢၼ်တီႈသီသွင်ၼေႃႈ။ ဢၼ်ၼႆႉသီသွင်တႄႉ ဢမ်ႇလႆႈပူၵ်ႉလႆႈႁေႃႇမၼ်း ၵေႃႈပေႃးဝႃႈ ၵူၺ်းၼႆႉ ႁႄႉလႅတ်ႇမၼ်းပၼ် မၼ်းၶႅမ်ႉၼႃႇၼႃႇ ၵႂႃႇၼႂ်းပႃႇၵူၺ်းၶွင်ၼႆႉ။ ၽၢႆႇတၢင်းၼႆႉၵေႃႈ မၼ်းပၢင်ႇၼႃႇၼေႃႈ မီးၵူၺ်းထႅင်ႈၼႃႇ။ ဢၼ်လႃႈ ၶႂ်ႈသင်ႇထုၵ်ႇဝႆႉ ဢမ်ႇလႆႈႁဵတ်းသင်ႁႄႉ ဢၼ်ၼႆႉတႄႉ ၸႂ်ပုင်ႇ တူဝ်ၼႆႉတႄႉ ၽုၵ်ႇဝၼ်းလဵဝ်ၵၼ်ၼႃႇ။ ယွတ်ႈတႄႉ ဢမ်ႇပေႃးၼမ်ဢႃႈ ဝၼ်းၼႃႇ ယွတ်ႈၵဝ်ႇၼႃႇ။ ၼႃႇ ယွတ်ႈၸိူင်ႉပိူၼ်ႈၵဝ်ႇၼႆႉ။ ဝႆႉၼႃႇ မိူင်းမႂ်ႇမႂ်ႇၼႆႉ လႆႈသတိၼၼ်ႉၼႃႇ လႆႈသတိဝႃႈ ယႃႇပေပၼ်မႅင်းမႃးၵိၼ်ဝႂ်ၼႆႉၼႆႉ မၼ်းလမ်ႇလွင်ႈၼႃႇ ယွၼ်ႉသင်ၼႆ ပေႃးဝႃႈ မၼ်းမီးယွတ်ႈမိူဝ်ႈလႂ်ၼႆ ပွင်ႇဝႃႈ ႁၢၵ်ႈမၼ်းၼႆႉ ၶႂ်ႈလီဢႃႈ လီဢႃႈၶႃႈၼႃႇ။ ၼႆႉ ဢၼ်ၼႆႉၵေႃႈ ဢွၵ်ႇယွတ်ႈယဝ်ႉၼႃႇ။ ၼၼ်ႉၼႃႇ ဢဝ်ဝႃႈ ဢဝ်ထႅင်ႈမႃးဝတ်ႉထႅင်ႈၼႃႇ ၼႆႉ မႅင်းၼႆႉ မၼ်းလႆႈယူႇမႃးလႄႈ တူၺ်းႁဝ်းတႃႇသေႇဢေႃႈ ႁဵတ်းၼႆတိၵ်းၼႆႉ ႁူႉ မၼ်းလႆႈၼႃႇ ဢေႃႈ 7 ဝၼ်းၼႃႇ မႃးပွၵ်ႈၼႃႇ ၵူၺ်းၼႃႇ ၵေႃႈဢမ်ႇပဵၼ်သင်ၵေႃႈ ၵမ်းလႆႈ လႆႈၽူႇယႃႈယႃပၼ်ၼေႃႈ ၸမ်တေမိူဝ်းႁိူၼ်းၵွႆႈၽူႇဢေႃႈ။ ယိင်းၸၢင်ႈႁႂ်ႈၼႆၼႃႇ ပိူၼ်ႈလူ ပိူၼ်ႈလူ ဢၵူဝ်မၼ်းၼႆႉ လူ ၼႆႉ မဵဝ်းၵဝ်ႇၼႆႉ ယၢင်ႇလႂ်ဝႃႈ ၸႂ်ႉဢမ်ႇၸႂ်ႉယႃႈယႃၼႆႉ ၼႆႉ မၼ်းၵေႃႈၶႂ်ႈဢွင်ႇတႄႉ။ ဢေႃႈၶႃႈ ပေႃးသင်ဝႃႈ ၶႂ်ႈႁူႉလွင်ႈသင်ထႅင်ႈၼႆၵေႃႈ ၶွမ်းမႅၼ်ႉဝႆႉတႂ်ႈ ပေႃး ၶလိပ်ႉယူႇထုပ်ႉၶႃႈၼႃႇ ၶႃႈတေမႃးတၢင်ႇပၼ် ဢၼ်တီႈမဵဝ်း ဢၼ်တီႈၶႃႈႁူႉဢိတ်းဢီႈၼၼ်ႉၼႃႇ ၶႃႈၵေႃႈတေမႃးလၢတ်ႈၼႄပၼ်ၼေႃႈ။ ၵွပ်ႈပိူဝ်ႈဝႃႈသင်ၼႆ ႁဝ်းဢမ်ႇၸႂ်ႈၵူၼ်းၵျၢင်ႉၼႃႇ ႁဝ်းၽိုၵ်းၵႂႃႇလဵၼ်ႈၵႂႃႇၼေႃႈ မၢင်ၵေႃႉၼႆႉ ၵေႃႈထၢင်ႇထုၵ်ႇၼႆႉ ၵႂႃႇႁဵတ်းၵိၼ်ၵၢၼ် ၵႂႃႇႁဵတ်းလုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ ၸွမ်းၽၢၵ်ႈတႂ်ႈပုၼ်ႉၼႃႇ ႁဵတ်းၸွမ်းသူၼ်ၽူၼ်လမႆႉဝႃႈ မၢင်ၵေႃႉ ယၢၼ်မႃးယူႇႁိူၼ်းဢဝ် လႆႈတၢင်းႁူႉပိူၼ်ႈမႃး မႃးဝတ်ႉၵႃႈႁိူၼ်းမႃးၼႆ ၵူၺ်းၼႃႇ ၺၢၼ်ႇၽႂ်ၺၢၼ်ႇမၼ်းၼေႃႈ တီႈလိၼ်ၽႂ်တီႈလိၼ်မၼ်းၼၼ်ႉၼႃႇ ႁဝ်းလႆႈ လႆႈထတ်းတူၺ်းလီလီၼေႃႈ။ ဝႃႈပိူၼ်ႈၽုၵ်ႇၵေႃႈ ႁဝ်းဢမ်ႇၶႂ်ႈၽုၵ်ႇၸိူင်ႉပိူၼ်ႈၵေႃႈ ၼမ်ႉၵေႃႈႁဝ်းဢမ်ႇမီး လိၼ်ႁဝ်းၵေႃႈ တူၺ်းလိၼ်ႁဝ်းၼၼ်ႉၼႃႇ လိၼ်ႁဝ်းဢမ်ႇမိူၼ်ပိူၼ်ႈႁိုဝ် လိၼ်ႁဝ်းပဵၼ်မၢၵ်ႇႁိၼ်မၢၵ်ႇသၢႆးႁိုဝ် လိၼ်ႁဝ်းပဵၼ်လိၼ်လွႆႁိုဝ် လိၼ်ႁဝ်းပဵၼ်လိၼ်ၼဵဝ်ႁိုဝ်ၼႆ လိၼ်ၽူင်းႁိုဝ်ၼႆ မၼ်းမီးလၢႆမဵဝ်းၼႃႇ။ ၵူၺ်းၼႃႇ ပေႃးဝႃႈလိၼ်မိူၼ်ၸိူင်ႉၶႃႈႁဝ်းၽုၵ်ႇၼႆတႄႉ မၼ်းပဵၼ်လိၼ်လွႆလမ်လမ်ၼႆႉ လွႆလမ်လမ်ၼႆႉ ယဝ်ႉၵေႃႈ ၽူၼ်တူၵ်းၸိုဝ်ႉ ၼမ်ႉၸိုဝ်ႉ မၼ်းၶႂ်ႈၼဵဝ် လၢႆးၵႄႈၼႆႉၵေႃႈ ဢဝ်ၵႅပ်ႇၼၼ်ႉၼႃႇ ထႅင်ႈမီးၵႅပ်ႇလႃးလႃးၵေႃႈ တေလႆႈဢဝ်မႅင်းပဝ်တွၵ်ႇၼေႃႈ။ ဢဝ်ဝႃႈ ပေႃးသင်ထုၵ်ႇၼႆႉ ဢၼ်တီႈႁႃငၢႆႈသုတ်းၼႆႉ ဢဝ်ပိူဝ်ႇၼႆႉႁႃႉၼႃႇ ပိူဝ်ႇမႆႉႁုၵ်းမႆႉသၢင်းၼႆႉ ၸိူင်ႉၼႆၵေႃႈ လႆႈယူႇၵႂႃႇဝႃႈ ဢဝ်ဝႃႈတႄႉ ၼႆႉၶႃႈတူၺ်း ၶႃႈၵေႃႈမီး ၵေႃမႆႉ မႆႉၸလွမ်ၼေႃႈ ယူႇတၢင်းၶၢင်ႈၼႆႉ ဢၼ်ၼႆႉၶွင်ထႅမ်ၼေႃႈ ၼႆႉတိုၵ်ႉႁႃၽုၵ်ႇဝႆႉ ၽုၵ်ႇမိူဝ်ႈဝၼ်းထီႉ 20 ပူၼ်ႉမႃးၼႆႉ 20 သိင်ႁႃပူၼ်ႉမႃးၼႆႉ မၼ်းပႆႇဢွၵ်ႇယွတ်ႈလူး။ ၵူၺ်းၼႃႇ ၽုၵ်ႇမႃးၼိုင်ႈဝူင်ႈ မၼ်းပဵၼ်သင်ၵေႃႈ လွတ်ႈႁိုဝ်ဢမ်ႇႁူႉ လွတ်ႈႁိုဝ်တၢႆႁိုဝ်တႄႉ ဢမ်ႇႁူႉ ၵူၺ်းၼႃႇ ၼႆႉၵေႃႈ ႁဝ်းၵေႃႈၶိုင်လၢႆးၵႂႃႇၼၼ်ႉလႄႈ ႁဝ်းဢမ်ႇၸႂ်ႈဝႃႈ ၽုၵ်ႇယဝ်ႉပွႆႇၼႃႇ ပွႆႇသၢႆယၢင် ပွႆႇလွတ်ႇၼမ်ႉဝႆႉၼၼ်ႉၼႃႇ ၶႂ်ႈႁဵတ်းဝႆႉ သၢႆယၢင်ဢွၼ်ႇဢွၼ်ႇၼၼ်ႉၼႃႇ ႁဵတ်းႁူဝ်ၽူႇၼႆႉ မဵဝ်းၼႆႉလီၼႃႇ ၵမ်းၶႃႈတေပိုတ်ႇၼႄၼေႃႈ ၵမ်းၶႃႈၵေႃႈပိုတ်ႇမႃးၼႄဝႃႈ သၢႆဢွၼ်ႇၼႆႉ မၼ်းလီမၼ်းႁိုဝ်ၼႆႉ ပိုတ်ႇဝၢဝ်းၼႆႉ ဢဝ်လႃႈ ဢဝ်လႆႈၸၢင်ႈၺၢၼ်ႇၼႆႉၼႃႇ ၼႆႉ ၼႆႉႁူဝ်ၽူႇပဵၼ်ၼႆ မၼ်းၸႂ်ႈမိူၼ်သပင်းၵိူဝ်ႇၵမ်းလဵဝ် မၼ်းတေၶႂ်ႈပဵၼ်ၸိူင်ႉၽူင်ႉၽူင်ႉဝႆႉၼႆႉ ၼမ်ႉၽူႇၼၼ်ႉၼႃႇ မၼ်းၶႅမ်ႉၼႃႇ ၽူႇၸိူင်ႉၼႆၼႃႇ ၼမ်ႉၼႆႉႁူတ်းၽဵင်ႇၽဵင်ႇဢႃႈၼႃႇ ႁူတ်းငဝ်ၼႃႇ ယဝ်ႉၵေႃႈ ဢၼ်တီႈတေမႃးႁဵတ်း ဢၢႆႈသၢႆဢွၼ်ႇၼႆႉၵေႃႈ ၶႃႈဢဝ်တေႃႇ PVC မႃးၵေႃႈ ၶႃႈဢဝ်လွၵ်ႇသဝၢၼ်ႇ ဢၼ်တီႈပဵၼ်မဵဝ်း ဢၼ်တီႈပဵၼ်ႁဵတ်းၵဵဝ်လႆႈၼၼ်ႉ ၼင်ႇဢၼ်ၼႆႉ 6 မိၼ်ၼၼ်ႉၼေႃႈ။ ယဝ်ႉၵေႃႈ သိုဝ်ႉတူဝ်မုၼ် တူဝ်ၸပ်းမႃးၼႆႉ ၵေႃႈမႃးပတ်ႉသႂ်ႇ တေႃႇလွတ်ႇ ယဝ်ႉၵေႃႈမႃးပတ်ႉ ပတ်ႉ ပတ်ႉသႂ်ႇ ပေႃးဝႃႈ မိူဝ်ႈမႂ်ႇမႂ်ႇ မၼ်းပႆႇလူဝ်ႇ မၼ်းပႆႇလူဝ်ႇ ပႆႇလူဝ်ႇသပင်းၵိူဝ်ႇ ဢၼ်တီႈႁူတ်းၼမ်ႉ ဢၼ်တီႈဝူင်းၵႂၢင်ႈၼေႃႈ၊ မၼ်းလူဝ်ႇႁူတ်းႁႂ်ႈတီႈ ၸူဝ်ႈငဝ်ႈၼႆႉ ယဝ်ႉၵေႃႈ ၸွမ်းငဝ်ႈၼႆႉ ႁဵတ်းၵုၼ်းၵုၼ်းၵၼ်ၼႆႉ လွၵ်းၵႅပ်ႇ လွၵ်းၵႅပ်ႇၼမ်ၼႃႇၼႆႉ ၼမ်လိူဝ်ၸူဝ်ႈတီႈလၢတ်ႈမႃးမိူဝ်ႈၵႆႈၵေႃႈ ဢဝ် ၵႅပ်ႇလေႃးယဝ်ႉၵေႃႈ ဢဝ်တုမ်ၵူၺ်ႈၸိူင်ႉၼႆဢႃႈ။ ၵူၺ်ႈၼႆႉ မီးႁဝ်းမီးၼႆႉၼႃႇ မႃး ဢဝ်ပႆၶပ်ႉဢဝ်ၼႆႉၼႃႇ ၼင်ႇႁိုဝ် လိၼ်မၼ်းတေဢမ်ႇႁႅင်ႈၼၼ်ႉၼႃႇ။ ၼႆႉ ဢႃးတိတ်ႉၼၼ်ႉၵေႃႈ ဢမ်ႇပႆႇဝႃႈႁိုဝ်ၼေႃႈ။ ၵမ်းထႅမ်ထႅင်ႈတူၼ်ႈၼႃႇ ပဵၼ်တူၼ်ႈတၢင်းသုင်ၼၼ်ႉ။ ဢၼ်ၼၼ်ႉပဵၼ် ဢၼ်ၼၼ်ႉ လိုမ်းလၢတ်ႈဝႃႈ ၼႆႉပဵၼ်တူၼ်ႈဢီႈသင် မၢၵ်ႇထူႇလဵၼ်ႇ ပဵၼ်ၽၼ်းလူင်လိၼ်ဝႃႈ မႃးတၢင်းဢုတ်ႉတရတိတ်ႉပုၼ်ႉၼႃႇ။ ၶႃႈၵေႃႈ ၸၢမ်းၽုၵ်ႇတူၺ်းၵေႃႈ ၵမ်းမီးထႅင်ႈတူၼ်ႈ ပဵၼ်ၵၢၼ်ယၢဝ်းၼေႃႈ မီးတၢင်းသုင်ၼၼ်ႉ။ ၵမ်းႁဝ်းၵႂႃႇၸွမ်းတူၺ်းၵၼ်ၶႃႈ။ ဢၼ်ၼႆႉပဵၼ်တူၼ်ႈၵၢၼ်ယၢဝ်းဝႃႈၼႆ။ ဢၼ်ၼႆႉၵေႃႈ ငဝ်းၵူၺ်းထႅင်ႈၵေႃႈ ႁွမ်ၶၢဝ်ၶၢဝ်ၵေႃႈ ယိူင်းဢၢၼ်းဝႆႉမႃးႁိုင်ယဝ်ႉဝႃႈ ပေႃး တေပုၵ်ႇမၢၵ်ႇမႆႉမၢၵ်ႇတွၵ်ႇၼႆ ၵေႃႈပေႃးဝႃႈ မီးၶၢဝ်းယၢမ်းလႄႈၼေႃႈ ၸင်ႇလႆႈပုၵ်ႇၵူၺ်းဝႆႉၼႃႇ ၼင်ႇႁိုဝ်မၼ်းတေ ဢမ်ႇပေႃးႁူၵ်ႉၵၼ်ၼႃႇ မၼ်းၸွႆႈလွင်ႈယူႇယႃႈႁဝ်းၼၼ်ႉၸွမ်း မွင်ၼၼ်ႉၼၼ်ႉမႃးၼႃႇၼႃႇ။ ဢၼ်ၼႆႉပဵၼ်ၵၢၼ်ယၢဝ်းၼေႃႈ လႆႈႁၼ်ဝႃႈ မၼ်းၵေႃႈ ပႆႇပဵၼ်ႁိုဝ်ၵဝ်ႇၼေႃႈ ပႆႇတၢႆ ဢႃးတိတ်ႉၼၼ်ႉၼႆႉ ၽုၵ်ႇမိူဝ်ႈဝူင်ႈပူၼ်ႉ ဢႃးတိတ်ႉပူၼ်ႉၼႆႉၼႆႉ ယွတ်ႈလႆႈမွၵ်ႈ 7 ဝၼ်းၼႆႉၵႂႃႇ။ ဢၼ်ၼႆႉ တီႈမီးယွတ်ႈလႆႈ ဢမ်ႇၸႂ်ႈႁင်လူး။ မိူဝ်ႈဢဝ်မႃးတီႈလၢၼ်ႉၵႃႉ လၢၼ်ႉတီႈပိူၼ်ႈၶၢႆ ၸိူဝ်ႉၽၼ်းမၼ်းၵေႃႈ မၼ်းမီးယွတ်ႈမႃးၸွမ်းဢေႃႈ။ ငႃးၵေႃႈ ယူႇယွတ်ႈၼႆႉ ႁဵဝ်ႇၵေႃႈ ပွင်ႇဝႃႈ ၸပ်းၼၼ်ႉၵႂႃႇ မၼ်းၵေႃႈ ပႆႇႁဵဝ်ႇၼေႃႈ။ ၼႆႉၶႃႈၼႃႇ။ ၼႆႉၵေႃႈ မိူၼ်ၵၼ်ၶႃႈ ၶၢဝ်းဢဝ် ႁူဝ်ၽူႈၼမ်ႉဝႆႉပၼ်မၼ်းၵွၼ်ႇၼႃႇ။ ၼႆႉပဵၼ်ႁူဝ်ငူးႁဝ်ႇၼႃႇ တေႃႇၼႃႇ ၽူႈမၼ်း ဝၢၼ်ႇလီၼေႃႈ ၽူႈႁႃငဝ်း ၽွၵ်ႈပၼ်ၼမ်ႉမၼ်းၶႅမ်ႉၶႅမ်ႉ ထႅင်ႈမႅဝ်းၼေႃႈ ထႅမ်ထၢႆႉ ပႆႇလၢတ်ႈၸဵင်ႇၼႃႇ ၶၢဝ်းယၢမ်းၽုၵ်ႇ မၢၵ်ႇထူႇလဵၼ်ႇမႃး ယဝ်ႉမၼ်းတၢႆဝႃႈၼႆ ထႅင်ႈပွၵ်ႈႁမ်ႉ ၶႃႈမႃးႁူတ်းၼမ်ႉ မိူဝ်ႈမွၵ်ႈ ဝၢႆး 3 မူင်းၼႆႉၼေႃႈ မၼ်းပဵၼ်လိူၼ် 4 လိူၼ် 5 ၼႆယဝ်ႉ မႆႈၼႃႇ မၼ်းမႆႈၼႃႇ ၶႃႈဝႃႈ မႆႈၼႃႇယဝ်ႉၼႆ ႁဝ်းၵေႃႈ တေႃႇပႃႇပႃးပၼ်ၼၼ်ႉၼႃႇ တေႃႇၵွၵ်းပၼ်ၼၼ်ႉၼႃႇ သပရိင်ႇၵိူဝ်ႇပၼ်ၼေႃႈ ႁူတ်းပၼ်တဵမ်ထူၼ်ႈၼႃႇၵႂႃႇၼႆ မၢင်ဝၼ်းတေႃႇ ပေႃးၶႂ်ႈထိုင် 4 မူင်းယူႇ ယၢမ်းသဵင်ႈယဝ်ႉမၼ်းၼႃႇ ၵူၺ်းၼႃႇ မႅၼ်ႈမိူဝ်ႈလႅတ်ႇမႆႈယဝ်ႉ ၽိူဝ်ႇထႅင်ႈဝူင်ႈဢႃးတိတ်ႉမႃးတူၺ်းဢွင်ႇ တၢႆယဝ်ႉ။ ယၢင်ႇၼႆၼႆႉ ၸိုင်ႁဵတ်းၼႆလၢႆးၼႆႉၵေႃႈ ဢမ်ႇထုၵ်ႇၵၼ်ၼႆၼႆႉ မႃးတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး ထတ်းတူၺ်းလီလီဢႃႈ။ ဢေႃႈ ၶႂ်ႈပဵၼ်ယွၼ်ႉၼၼ် မႆႈၼႃႇလႃႈ ႁွမ်ဢဝ်ၼမ်ႉမႃးၽွၵ်ႈပၼ် ႁူတ်းပၼ် မၼ်းၼႆႉၼွၵ်ႈၼမ်ႉယူႇၼႆႉ။ ယဝ်ႉၵေႃႈ ဢမ်ႇၸႂ်ႈဝႃႈ လွင်ႈမၢၵ်ႇထူႇလဵၼ်ႇ ပဵၼ်မဵဝ်းလဵဝ်ၼေႃႈ။ တီႈႁိူၼ်းၶႃႈၵေႃႈ မိူၼ်ၵၼ် မၢၵ်ႇၽႃႉ ၶႃႈႁဝ်းၵေႃႈ မႅၼ်ႈမိူဝ်ႈၽွင်းမၼ်း တိုၵ်ႉဢွၵ်ႇမွၵ်ႇယူႇ ၼၼ်ႉၵေႃႈ လိူၼ် 3 လိူၼ် 4 ဢႃႈ မိူဝ်ႈဢမ်ႇပေႃးႁိုင်ၼႆၵေႃႈ ဢၼ်ၼၼ်ႉၵေႃႈ ၼင်ႇၼၼ်ၼႃႇ ဢဝ်ၼမ်ႉႁူတ်းပၼ်ၼႆႉ ႁူတ်းပႃးၵိင်ႇၼႃႇ ပႃးလမ်းၼၼ်ႉၼႃႇ ဝႃႈမၼ်းဢဝ်တေလႆႈၵတ်းၵတ်းဢိတ်းၼိုင်ႈဝႃႈ ႁွင်ႈမႆႈၼၼ်ႉၼေႃႈ။ ၼၼ်ႉၵေႃႈတၢႆၵေႃႈၼႃႇ ဝႃႈၼႃႇ မၼ်းတၢႆတင်းတူၼ်ႈ ၼႆႉၵေႃႈ တူၼ်ႈလႂ်ၵိင်ႇလႂ် တီႈၶႃႈၼမ်ႉႁူတ်းပၼ်ၼၼ်ႉ တၢႆၵိင်ႇၼၼ်ႉၼႃႇ။ ၶဝ်ဝႃႈ ဢေႃႈ ၼမ်ႉမႆႈၵေႃႈၼေႃႈ ဝၢင်းမႆႈယင်းလႃႈၼႃႇ ဢဝ်ၼမ်ႉမႃးႁူတ်းဢမ်ႇလႆႈ။ ဢၼ်ၼၼ်ႉ ၶၢဝ်းယၢမ်းတီႈလီလီ ထုၵ်ႇလီႁူတ်းၼႆႉ ၶိုဝ်းပိူၼ်ႈဝႃႈ ႁိုင်လီတႄႉၼႆႉ ပဵၼ်ၵၢင်ၼႂ်ဝႃႈ 6 မူင်း 7 မူင်း 8 မူင်း 9 မူင်း လႆႈတိၵ်းတိၵ်းဢႃႈ။ ယဝ်ႉၵေႃႈ ၶမ်ႈမႃးတႄႉတႄႉ ၵၢင်ၶမ်ႈ ၵၢင်ၶမ်ႈၼႆႉၵေႃႈ လီၵေႃႈ ၵတ်းလီယဵၼ်လီၼေႃႈ။ ယဝ်ႉ ပေႃးပဵၼ်မွၵ်ႈ ဝၢႆးမူင်း ဝၢႆး 2 ၵႂႃႇ ဝၢႆး 3 ၵႂႃႇၼႆႉ ပေႃးထုၵ်ႇလီႁူတ်းယဝ်ႉၼႃႇ။ ဢမ်ႇယုမ်ႇၸၢမ်းတူၺ်း ၶႃႈၸၢမ်းတူၺ်း ဢဝ်တႄႉဢမ်ႇဢွင်ႇ ဝႃႈလႄႈ ပိူၼ်ႈလႆႈႁိုဝ် တႄႉၶႃႈၸၢမ်းတူၺ်း ဢဝ်တႄႉဢမ်ႇဢွင်ႇၼေႃႈ။ ထႅင်ႈမဵဝ်းၼေႃႈ ထႅမ်ထႅင်ႈဢဝ်ဝႃႈ လွင်ႈႁႅင်းၼႆႉၼႆႉ ပေႃးၽုၵ်ႇမႃး လိူၼ်သွင်လိူၼ်ၼႆႉ မႃးတူၺ်း ဢမ်ႇၸႂ်ႈ ဝူင်ႈသွင်ဝူင်ႈ တိတ်ႉသွင်တိတ်ႉ မႃးတူၺ်းၼႃႇ။ မိူဝ်ႈမႂ်ႇမႂ်ႇတေ မိူဝ်ႈႁဝ်းဢဝ်တီႈလုၵ်ႈတီႈလၢၼ်မႃး တေၶဵဝ် ယဝ်ႉ ပေႃးသွင်ဝူင်ႈဢဝ်လိူင် ဢၼ်ၼၼ်ႉပိူင်ဢႃႈ။ လဵဝ် ပေႃးမၼ်းယူႇၼႃႇ 2 လိူၼ် သွင်ဝူင်ႈဢဝ် တိုၵ်ႉမၼ်းယူႇ လိူင်ၶဵဝ် ၼိမ်ၼိမ် ဢၼ်ၼၼ်ႉၼႆႉ ပဵၼ်သင် ႁပ်ႉတေၸပ်းယူႇ။ ယဝ်ႉ ပူင်ပူၼ်ႉႁႂ်ႈသွင်ဝူင်ႈၵႂႃႇ လိူင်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 ဢႃႈ ၶီႈၶႃႈသွမ်ႇမႃး ၶီႈၶႃႈၶဵဝ်မႃး ၼၼ်ႉၼႆႉ ၶႂ်ႈၸပ်းဢဝ် ယွတ်ႈတႄႉ ပႆႇမႃးၵေႃႈၼႃႇ ၶႂ်ႈၸပ်းဢဝ် မၼ်းတေႁိုၵ်းမႃးၼႆႉ မၼ်းတေပိူင်ႈတႃၵမ်းလဵဝ်ဝႃႈ ဢေႃႈ မၼ်းၸပ်းဢဝ်ၼႆ တေႁူႉၵမ်းလဵဝ် ပိူဝ်ႈၵူၼ်းလဵၼ်ႈတူၼ်ႈမႆႉၼႃႇ။ ဢၼ်ၼၼ်ႉၼႆႉ ပွင်ႇဝႃႈၸပ်းဢဝ် ယဝ်ႉ ႁဝ်းလူဝ်ႇလဵင်ႉၼမ်ႉတိၵ်းတိၵ်းၵႃႈမၼ်း ပုၺ်ၼႆႉၵေႃႈ ယႃႇပေၵႆႉၽၢင် ၶႃႈၼႆႉ ၽိတ်းၸႂ်ၼႃႇၼႆႉ တူၼ်ႈယႂ်ႇတူၼ်ႈၶွင်ၶႃႈ တီႈၶႃႈထၢႆႇလူင်းၵမ်းပူၼ်ႉၼႆႉၼႃႇ ၵႂႃႇၽၢင်ပုၺ်ဢႃႈ ၶူဝ်မၼ်းယႂ်ႇၼႃႇ ၶီႈၶႃႈဝၢၼ်ႇႁႃႉ ဝၢၼ်ႇႁႃႉ တိၵ်းတိၵ်း မၼ်းလႆႈ ယွတ်ႈၶႂ်ႈႁႅင်ႈၼႆႉ ပၢႆယွတ်ႈၼၼ်ႉႁႅင်ႈၼႃႇ ၵမ်းတေပႃးၵႂႃႇတူၺ်း ဝႃႈလႄႈၵေႃႈ ၶႂ်ႈယၢဝ်းၼႃႇႁိုဝ် ဢဝ်ဝႆႉတွၼ်ႈဢွၼ်တၢင်း တွၼ်ႈမိူဝ်းၼႃႈၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၼႆႉၵေႃႈ ၶႃႈၼႆႉၵေႃႈ တေၵိုတ်းလိုဝ်ႈယင်ႉဝႆႉတီႈၼႆႈၵွၼ်ႇ။ မႂ်ႇသုင်ၶႃႈ สวัสดีครับ။